ဢေႃႈၶႃႈ မႂ်ႇသုင်ၵေႃႉၶဝ် တင်းမူတ်းတင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈထႅင်ႈဝၼ်းၼိုင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးၶႅပ်းသိုပ်ႇပၼ်ဢူၺ်းၵေႃႉၶဝ်ၶႃႈၼႃႈ။ ဢႅပ်ႉႁႃငိုၼ်းမႂ်ႇမႂ်ႇၶႃႈၼေႃႈ။ ပဵၼ် ၸိုဝ်ႈမၼ်းလႆႈဝႃႈ သျွပ်ႉပိၼ်း ၼႆၶႃႈၼေႃႈ ၼႆၶႃႈၼႃႈ ၼႆၶႃႈၼေႃႈ။ ဢၼ်တိုၵ်ႉၸႃႉဢွၵ်ႇမႃးၼႆႉ ၼႆၶႃႈၼေႃႈ ၼႆၶႃႈၼႃႈ။ ၼႆႉႁဝ်းၶႃႈတေလႆႈဝၼ်း 25 ဝၢတ်ႇ ၼႆၶႃႈၼေႃႈ။ ပေႃးၶႃႈႁဵတ်းၶႃႈၼႃႈ ၼိုင်ႈဝၼ်းလႆႈ 25 ဝၢတ်ႇ ၼႆၶႃႈၼႃႈ။ လၢႆးလဵၼ်ႈမၼ်း ၶႃႈ လၢႆးလဵၼ်ႈမၼ်းၶႃႈၼေႃႈ လၢႆးလဵၼ်ႈမၼ်းတႄႉ ဢမ်ႇယၢပ်ႇၶႃႈၼေႃႈ။ မၼ်းၵေႃႈတေႁႂ်ႈႁဝ်းၶႃႈမႃးသိုဝ်ႉၶွင်ၼၼ်ႉၼႆၶႃႈၼႃႈ ၼႆၶႃႈၼႃႈ။ တဵၵ်းမႃးတီႈႁၢင်ႈၼႆၶႃႈၼႃႈ ႁၢင်ႈပဵၼ်ၾႆးၶႃႈၼႃႈ ၼႆၶႃႈၼေႃႈ။ ၼိုင်ႈဝၼ်းႁဝ်းၶႃႈတေလႆႈ မၼ်းပၼ်ႁဝ်းၶႃႈတဵၵ်းလႆႈ 10 ၵမ်းၶႃႈၼေႃႈ ၼႆၶႃႈၼႃႈ။ ၸိူင်ႉၼႆၶႃႈၼေႃႈ။ တင်းသုတ်းၶႃႈ ၶႃႈတေမႃးၼႄပၼ်ဢူၺ်းၵေႃႉၶဝ် လၢႆးသမၵ်းမၼ်းၼႆၶႃႈၼေႃႈ။ လၢႆးသမၵ်းမၼ်းၶႃႈၼေႃႈ။ လၢႆးသမၵ်းမၼ်းတႄႉၵေႃႈ ဢမ်ႇယၢပ်ႇၶႃႈၼေႃႈ။ ၶႃႈတေဢွၵ်ႇၵမ်းၶႃႈၼေႃႈ။ ဢွၵ်ႇၼႆၶႃႈၼေႃႈ။ ၼႆၶႃႈၼေႃႈ ႁဝ်းၵေႃႈ ၼႆၶႃႈၼေႃႈ ၼႆၶႃႈၼေႃႈ။ တၢင်းၼိူဝ်ၼႆႉ ႁဝ်းၵေႃႈသႂ်ႇၸိုဝ်ႈၵူၼ်းၸႂ်ႉႁဝ်းၶႃႈၼႃႈ၊ သႂ်ႇၸိုဝ်ႈၽူႈၸႂ်ႉၼႆၶႃႈၼေႃႈ၊ ၼႆၶႃႈၼႃႈ။ ၶႃႈတေလွၵ်းၸၢမ်းသႂ်ႇလူးၶႃႈၼႃႈ၊ ၸၢမ်းသႂ်ႇၶႃႈၼေႃႈ။ ရႁတ်ႉၽၢၼ်ၼႆၶႃႈၼေႃႈ၊ ရႁတ်ႉၽၢၼ်ၼႆၵေႃႈ ႁဝ်းၶႃႈၵေႃႈသႂ်ႇၵႂႃႇၶႃႈၼေႃႈ။ ၸႂ်ႈၶႃႈၼေႃႈ။ သႂ်ႇ ၶႃႈၼေႃႈ၊ သႂ်ႇၵႂႃႇၼႆၶႃႈၼေႃႈ။ ၼၼ်ႉၵေႃႈပဵၼ်ရႁတ်ႉၽၢၼ် ၼၼ်ႉၵေႃႈသႂ်ႇတီႈ သႂ်ႇၸွမ်းတူဝ်လိၵ်ႈဢၼ်တူၵ်းၼႆႉၶႃႈၼေႃႈ။ VYCG ၼႆႉၶႃႈၼႃႈ၊ ဢၼ်ၼႆႉၶႃႈၼႃႈ၊ VYCG ၼႆႉၶႃႈၼေႃႈ၊ သႂ်ႇၼႆႉၶႃႈၼႃႈ။ VY ၼႆႉၶႃႈၼေႃႈ။ ၵႃႈတီႈပဵၼ်တူဝ်ယႂ်ႇၼႆႉ ၶႃႈႁဵတ်းၼႄ တႅမ်ႈမၼ်းၶႃႈၼႃႈ၊ ဢၼ်ၼႆႉၶႃႈၼႃႈ၊ ဢၼ်ၼႆႉၶႃႈၼႃႈ။ လႄႈၵေႃႈ ဢၼ်ၼႆႉၵေႃႈ ၶဝ်တေသႂ်ႇမႃးပၼ်ပဵၼ်ဢေႃးတူဝ်ႇၶႃႈၼေႃႈ၊ ဢၼ်ၼႆႉၶႃႈၼႃႈ။ ၼႆႉၵေႃႈ ဢူၺ်းၵေႃႉၶဝ်ၵေႃႈ တဵၵ်းၼႆႉ ယိုၼ်ယၼ်ၶဝ်ႈၵႂႃႇၶႃႈၼေႃႈ၊ ၼႆႉၶႃႈၼႃႈ။ ၶႃႈတေသႂ်ႇၵႂႃႇၶႃႈၼေႃႈ၊ ၸၢမ်းသႂ်ႇၵႂႃႇၼေႃႈ။ FYUX ၼႆႉၶႃႈၼႃႈ။ ဢၼ်ၼႆႉ ပေႃးဢမ်ႇမီးဢၼ်ၼႆႉၵေႃႈ မၼ်းၵေႃႈၶဝ်ႈဢမ်ႇလႆႈၶႃႈၼေႃႈ၊ ၼႆႉၶႃႈၼႃႈ။ ၵေႃႈတဵၵ်းၶဝ်ႈၵႂႃႇၶႃႈၼေႃႈ၊ ၼႆႉၶႃႈၼႃႈ။ လၢႆးသမၵ်းမၼ်းၵေႃႈ မီးၵႃႈၼႆႉၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ် တဵၵ်းၶဝ်ႈမႃးၶႃႈၼေႃႈ၊ တဵၵ်းၶဝ်ႈမႃးၵေႃႈ မၼ်းၵေႃႈတေႁႂ်ႈဢူၺ်းၵေႃႉၶဝ်သႂ်ႇၶႃႈၼႃႈ၊ ၼႆႉၶႃႈၼေႃႈ။ ဢူၺ်းၵေႃႉၶဝ်ၵေႃႈ မႃးသႂ်ႇပၼ်တီႈၼႆႈၶႃႈၼေႃႈ၊ ၵမ်းၶႃႈၼႃႈ။ ၶႃႈတေၶဝ်ႈၵႂႃႇၼႄတၢင်းၼႂ်းမၼ်းၶႃႈၼေႃႈ၊ ၼႆႉၶႃႈၼႃႈ။ တဵၵ်းဝႆႉတီႈႁၢင်ႈ ဢၼ်ပဵၼ်ႁၢင်ႈတူဝ်ၼႆႉၶႃႈၼႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ်ၵေႃႈ မႃးသႂ်ႇ ၼႆႉၶႃႈ တီႈယူႇဢၼ်ႁဝ်းၶႃႈတေသင်ႇသိုဝ်ႉၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ၶဝ်တေသူင်ႇပၼ်ႁဝ်းတႄႉၶႃႈၼေႃႈ၊ ၼႆႉၶႃႈၼႃႈ၊ သႂ်ႇတီႈၼႆႈၶႃႈၼႃႈ၊ ၼႆႉၶႃႈၼေႃႈ။ သႂ်ႇၸိုဝ်ႈမၢႆၾူၼ်းၶႃႈၼေႃႈ၊ ယဝ်ႉၵေႃႈ တီႈယူႇႁဝ်းၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ တဵၵ်းဢၼ်ၼႆႉၶႃႈၼေႃႈ၊ ၼႆႉၶႃႈၼေႃႈ။ ဢၼ်ၼႆႉပဵၼ်တီႈယူႇဢၼ်တႃႇၶႃႈတေသင်ႇသိုဝ်ႉၼၼ်ႉၶႃႈၼေႃႈ။ ပေႃးၶႃႈတဵၵ်းဢဵၼ်ၼႆၵေႃႈ ၶဝ်တေသင်ႇႁဝ်းၶႃႈ ၶႂ်ႈသႂ်ႇၸိုဝ်ႈၽႂ်ၵေႃႈလႆႈ၊ သႂ်ႇတီႈယူႇတီႈလႂ်ၵေႃႈလႆႈၶႃႈၼေႃႈ၊ ၼႆႉၶႃႈၼႃႈ။ ဢၼ်ၼႆႉသႂ်ႇၵေႃႈလႆႈ ဢမ်ႇပဵၼ်သင်ၶႃႈၼေႃႈ၊ ၼႆႉၶႃႈၼႃႈ၊ ၵေႃႈလႆႈၶႃႈၼႃႈ။ ယဝ်ႉၵေႃႈ ၼႆႉၶႃႈၼႃႈ ပၼ်းၶျီးၼႆႉၶႃႈၼႃႈ၊ ၼႆႉၶႃႈ ၼႆႉၵေႃႈတေပဵၼ်ပၼ်းၶျီးႁဝ်းၶႃႈၼႆႉၶႃႈၼႃႈ၊ ၼႆႉၶႃႈၼႃႈ ၼႆႉၶႃႈၼႃႈ။ ၶျႅၵ်ႉပၼ်းၶျီးႁဝ်းၶႃႈၼႆႉ ၼႆႉၶႃႈၼႃႈ၊ တေလႆႈမႃးသႂ်ႇၼႆႉ ၼႆႉၶႃႈၼႃႈ၊ ၼႆႉၶႃႈ ၼႆႉၶႃႈၼေႃႈ။ တေၶဝ်ႈၵႂႃႇၶႃႈၼႃႈ၊ မႃးၶျႅၵ်ႉၼႆႉၼႆႉ မႃးၶျႅၵ်ႉပၼ်းၶျီးႁဝ်းၶႃႈ သႂ်ႇၸိုဝ်ႈတႄႉႁဝ်းၶႃႈၼႆႉၶႃႈၼေႃႈ၊ သႂ်ႇမၢႆၾူၼ်း သႂ်ႇၸိုဝ်ႈပၼ်းၶျီးႁဝ်းၶႃႈၼႆႉၶႃႈ ၼႆႉၶႃႈၼႃႈ၊ သႂ်ႇမၢႆလၢႆးတီႈႁဝ်းၶႃႈၼႆႉၶႃႈ၊ ယဝ်ႉၵေႃႈ တဵၵ်းပၼ်းထိၵ်ႉၶဝ်ႈၵႂႃႇတီႈၼႆႈၶႃႈၼႃႈ၊ ၼႆႉၶႃႈၼႃႈ ၼႆႉၶႃႈၼေႃႈ။ ၵေႃႈပဵၼ်လႆႈၵေႃႈၶႃႈၼေႃႈ။ ယဝ်ႉၵေႃႈ ပေႃးဢူၺ်းၵေႃႉၶဝ်သႂ်ႇယဝ်ႉ လဵပ်ႈလွႆႉမူတ်းယဝ်ႉၶႃႈၼေႃႈ၊ ဢူၺ်းၵေႃႉၶဝ်ၵေႃႈ မႃးလဵၼ်ႈၼႆၶႃႈၼေႃႈ၊ မႃးလဵၼ်ႈ တွၼ်ႈတႃႇၶဝ်တေလဵၼ်ႈ ႁဝ်းၶႃႈၵေႃႈ တဵၵ်းၶဝ်ႈလဵၼ်ႈၼႆၶႃႈၼႃႈ၊ တေပဵၼ်ႁၢင်ႈၾႆးၼႆၶႃႈၼေႃႈ၊ ၼႆၶႃႈၼႃႈ၊ တေပဵၼ်ႁၢင်ႈၼႆၶႃႈၼႃႈ။ ၵေႃႈတဵၵ်းဝႃႈ ၼႃႈ သူင်ႇၸိုဝ်ႈၼႆၶႃႈၼေႃႈ၊ ၼႆၶႃႈၼႃႈ၊ ၼႆႉ တဵၵ်းၼႆၶႃႈၼေႃႈ၊ ၼႆၶႃႈၼေႃႈ။ မၼ်းၵေႃႈတေပဵၼ်ဢွၵ်ႇမႃးၸိူင်ႉၼႆၶႃႈၼႃႈ၊ ၼႆၶႃႈၼေႃႈ။ မိူဝ်ႈၵႆႈၶႃႈမီး 25 ဝၢတ်ႇၼေႃႈ၊ တေမႃးဢဵၼ်ၼႂ်းဢူၺ်းၵေႃႉၶဝ်ၶႃႈၼေႃႈ။ ၼႆၶႃႈၼေႃႈ။ ၼိုင်ႈဝၼ်းႁဝ်းၶႃႈတေလႆႈယူႇ 10 ၵၢၼ်ၶႃႈၼေႃႈ။ ၶဝ်ဝႃႈလႆႈထွၼ်ငိုၼ်းၶမ်ႉတႅမ်ႇယူႇတီႈ 10 ဝၢတ်ႇၼႆၶႃႈၼေႃႈ။ ၵေႃႈတဵၵ်းၵႂႃႇၼႆတႄႉၶႃႈၼေႃႈ၊ တဵၵ်းၵႂႃႇၼႆတႄႉၶႃႈၼႃႈ။ တေႃႇထိုင်မၼ်းပေႃးထိုင် 10 ဢၼ်ၶႃႈၼေႃႈ၊ ပေႃးမၼ်းထိုင် 10 ဢၼ်ၵေႃႈလႆႈၶႃႈၼႃႈ။ ၼိုင်ႈဝၼ်းႁဝ်းၶႃႈတေလႆႈႁဵတ်းဢႃႇ 10 ဢၼ်ၼႆၶႃႈၼေႃႈ။ ၶႃႈၼေႃႈ သၢမ်ဢၼ်ၼႃႈၶႃႈၼႃႈ။ ၼႆႉၶႃႈ ပေႃးၶႃႈႁဵတ်း ႁဝ်းၵေႃႈ ႁဵတ်းတေႃႇတူၺ်းၶႃႈၼေႃႈ။ ပေႃးမၼ်းမီးၶၢဝ်းယၢမ်း ပၼ်ႁဝ်းၶႃႈႁဵတ်း ၶဝ်ဝႃႈ 10 ၼႃးထီးၼႆၶႃႈၼေႃႈ၊ 10 မိၼိတ်ႉၼႆၶႃႈၼေႃႈ။ ၶႃႈယႃႇပေဢွၵ်ႇၵႂႃႇပႅတ်ႈၶႃႈၼႃႈ၊ မၼ်းၵႆႉ ပေႃးၶႃႈဢွၵ်ႇၵႂႃႇပႅတ်ႈ မၼ်းၵေႃႈၶိုၼ်းၶဝ်ႈမႃးႁဵတ်း မၼ်းဢမ်ႇလႆႈၶႃႈၼႃႈ၊ မၼ်းၵႆႉဢမ်ႇလႆႈၶႃႈၼေႃႈ။ ႁဝ်းၶႃႈလူဝ်ႇႁဵတ်း ပေႃးၶႃႈႁဵတ်းၵေႃႈ ႁဝ်းၵေႃႈလူဝ်ႇႁဵတ်းၵႂႃႇၸိူင်ႉၶႃႈၼႃႈ။ တေႃႇႁႂ်ႈမၼ်းပေႃးၶူပ်း 10 ဢၼ်ၶႃႈၼေႃႈ။ ၼႆၶႃႈၼႃႈ၊ ႁဝ်းတေႁဵတ်းႁႂ်ႈမၼ်းပေႃးၸႂ်ႉၵၼ်တင်း 10 ဢၼ်ၶႃႈၼႃႈ။ ပေႃးၶႃႈဢမ်ႇႁဵတ်းၸႂ်ႉၼႆ မၼ်းၵေႃႈတေၶိုၼ်းၶဝ်ႈမႃးႁဵတ်း မၼ်းဢမ်ႇလႆႈၶႃႈၼႃႈ။ ၼႆၶႃႈၼေႃႈ၊ ၵမ်းၶႃႈၼေႃႈ။ ၶႃႈၼႆႉၶႃႈၼေႃႈ ၶႃႈၵေႃႈတေသဵပ်ႉၶႃႈၼႃႈ ၼႆၶႃႈၼႃႈ ၵေႃႈထိုင်ဢၢၼ်ႇၵႂႃႇၶႃႈၼေႃႈ။ ၼႆၶႃႈၼေႃႈ သဵပ်ႉၵႂႃႇၶႃႈၼႃႈ ပေႃးၶႃႈသဵပ်ႉၵေႃႈ ၶႃႈၵေႃႈတေတဵၵ်းထႅင်ႈလႆႈၶႃႈၼႃႈ ၼႆၶႃႈၼႃႈ ၼႆၶႃႈၼေႃႈ ယဝ်ႉၵႂႃႇၶႃႈၼႃႈ။ လႄႈၵေႃႈ မိူဝ်ႈၵႆႈၶႃႈမီး 20 ဝၢတ်ႇ လႄႈၵေႃႈ ပဵၼ် 50 ဝၢတ်ႇၵႂႃႇၶႃႈၼေႃႈ ၼႆၶႃႈၼေႃႈ။ ၼႆၶႃႈၼေႃႈ ပေႃးဝႃႈႁဝ်းၶႃႈတဵမ် ႁဝ်းၶႃႈၶႂ်ႈထုၵ်ႇၵႃႈႁိုဝ်ၼႆ ႁဝ်းၶႃႈထုၵ်ႇ ပေႃးၶႂ်ႈထုၵ်ႇ ပေႃး 50 ဝၢတ်ႇၼႆ ႁဝ်းၶႃႈထုၵ်ႇ 50 ဝၢတ်ႇၶႃႈၼေႃႈ ၼႆၶႃႈၼႃႈ ၼႆၶႃႈၼႃႈ။ ပေႃးၶႂ်ႈထွၼ်ၼႆၵေႃႈ ၼႆၶႃႈၼႃႈ ထွၼ်ၼႆၶႃႈၼႃႈ တဵၵ်းၼႆ ထွၼ်ငိုၼ်းၼႆၶႃႈၼႃႈ တဵၵ်းၼႆၶႃႈၼေႃႈ။ ပေႃးၵေႃႈ ထွၼ်ငိုၼ်း တဵၵ်းၼႆၶႃႈၼေႃႈ ၼႆၶႃႈၼေႃႈ။ ယဝ်ႉၵေႃႈ ၼႆၶႃႈၼႃႈ သႂ်ႇ ၸပ်းၼပ်ႉထွၼ်ၼႆၶႃႈၼႃႈ သႂ်ႇ ႁဝ်းၶႃႈတေထွၼ်ၵႃႈၼႆ ႁဝ်းၶႃႈသႂ်ႇတီႈၼႆႈၶႃႈၼေႃႈ ၶႃႈၼေႃႈ။ ပၼ်းၶျီးတီႈႁဝ်းၶႃႈၶျႅၵ်ႉမိူဝ်ႈၵႆႈ မၼ်းၵေႃႈတေမႃးမီးတီႈၼႆႈၶႃႈၼေႃႈ။ ၸိုဝ်ႈႁဝ်းၶႃႈ ၸိုဝ်ႈတႄႉႁဝ်းၶႃႈၼႆၶႃႈၼေႃႈ။ ၵေႃႈ ၸိုဝ်ႈႁဝ်းၶႃႈသႂ်ႇဝႆႉတီႈပၼ်းၶျီးၶႃႈၼေႃႈ။ လႄႈၵေႃႈ ပိူဝ်ႇတိတ်းတေႃႇ လႄႈၵေႃႈ ၸိုဝ်ႈပၼ်းၶျီးႁဝ်းၶႃႈၼၼ်ႉၼႆၶႃႈၼေႃႈ ၼႆၶႃႈၼႃႈ။ မၢႆလဵၵ်ႈပၼ်းၶျီးႁဝ်းၶႃႈၼႆၵေႃႈ တဵၵ်းထွၼ်ၼႆၶႃႈၼႆၶႃႈၼေႃႈ ၼႆၶႃႈၼႃႈ။ ၶၢဝ်းယၢမ်းထွၼ် ၶၢဝ်းယၢမ်းထွၼ်မၼ်းၶႃႈၼႃႈ မၼ်းလႆႈ တေၶၢဝ်းယၢမ်း 9 မူင်းၶႃႈၼႃႈ တေႃႇထိုင် 21 ၶႃႈၼႃႈ။ 21 ၸူဝ်ႈမူင်း 21 မူင်းၶႃႈၼႃႈ ၼႆၶႃႈၼေႃႈ။ 9 မူင်းၵၢင်ၼႂ်ၶႃႈၼႃႈ ၼႆၶႃႈ ၼႆၶႃႈၼေႃႈ။ မီးၵႃႈ ယင်းၵပ်းပရိၵၢၼ် 2% ၶႃႈၼေႃႈ ၼႆၶႃႈၼႃႈ။ ပေႃးၶႃႈတဵမ် 100 မၼ်းၶႃႈ ၶႂ်ႈမႃးထွၼ်ၼႆ ဢူၺ်းၵေႃႉၶဝ်ၼႆၶႃႈၼေႃႈ ၼႆၶႃႈၼေႃႈ။ ၶႃႈတေပႆထွၼ်ၼႆၶႃႈၼႃႈ 50 ဝၢတ်ႇၵူၺ်းၼႆၶႃႈၼေႃႈ ၼႆၶႃႈၼႃႈ။ ဢူၺ်းၵေႃႉၶဝ်ၵေႃႈ ၸၢမ်းၵႂႃႇႁဵတ်းတူၺ်းၶႃႈၼေႃႈ။ လိင်ႉမၼ်းၶႃႈ ဢဝ်ဝၢင်းဝႆႉပၼ်တီႈတႂ်ႈၼႆႉၼႆၶႃႈၼေႃႈ ၼႆၶႃႈ ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၼိုင်ႈၼႆၶႃႈၼေႃႈ။ ဝၼ်းမႃးတေမီးၽွၼ်းလီတွၼ်ႈဢူၺ်းၵေႃႉၶဝ်ယူႇၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ ယိၼ်းၸူမ်းၶွပ်ႈၸႂ်တီႈဢူၺ်းၵေႃႉၶဝ် ၶဝ်ႈမႃးပၼ်ႁႅင်းၼႆၶႃႈၼေႃႈ။ ၶႅၼ်းတေႃႈၽၢၵ်ႇဢူၺ်းၵေႃႉၶဝ် ၸွႆႈတိတ်းတၢမ်းပၼ်ၶွင်ႇယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။